ပီႈၼွင်ႉႁဝ်းထွမ်ႇတူၺ်းဢၼ်ၼႆႉၵမ်း တေႁဵတ်းႁႂ်ႈႁဝ်းဝူၼ်ႉလွင်ႈၸၢတ်ႈပၢၼ်ႁဝ်းၵႂႃႇၵမ်းသိုဝ်ႈၼႃႇ။ ယဝ်ႉၵေႃႈ တေႁဵတ်းႁႂ်ႈႁဝ်းဝူၼ်ႉလွင်ႈတူဝ်ၵူၼ်းႁဝ်းပဵၼ်ႁိုဝ်ၵႂႃႇၵမ်းသိုဝ်ႈ ၼႂ်းဝီႇတီႇဢူဝ်ႇႁူဝ်ၼႆႉၼေႃႈ။ ပီႈၼွင်ႉၶဝ် ၸၢမ်းၸွမ်းထွမ်ႇတူၺ်းသုတ်းသုတ်းလႄႈၵေႃႈ ၸၢမ်းပၼ်ၶွမ်းမႅၼ်ႉမႃးတူၺ်းၼေႃႈ၊ ၸၢမ်းလၢတ်ႈမႃးတူၺ်း ဢၢႆႇတီႇယႃႇၸဝ်ႈၵဝ်ႇပဵၼ်ၸိူင်ႉႁိုဝ်၊ တၢင်းဝူၼ်ႉ တၢင်းႁၼ်ထိုင်ၸဝ်ႈၵဝ်ႇပဵၼ်ၸိူင်ႉႁိုဝ် ၼိူဝ်လွင်ႈတၢင်းဢၼ်ၼႆႉ ၼႆၼၼ်ႉၼႃႇၼေႃႈ။ ႁဝ်းမႃးတူၺ်း မီးၵူၼ်းၸၢႆးဢွၼ်ႇၵေႃႉၼိုင်ႈ ဢႃႇယုၵေႃႈ ႁဝ်းဝႃႈပဵၼ်ၵူၼ်းၼုမ်ႇ ၶိုၼ်ႈႁဵၼ်းယဝ်ႉ ၼႆၼၼ်ႉၼႃႇၼေႃႈ။ ၵူၼ်းႁဝ်းၼႆႉ ပေႃးႁဵၼ်းယဝ်ႉၵေႃႈ သမ်ႉလူဝ်ႇႁႃၵၢၼ်ၼေႃႈ တွၼ်ႈတႃႇတေလဵင်ႉတူဝ်ၸဝ်ႈၵဝ်ႇၼႆၵေႃႈ သမ်ႉလူဝ်ႇႁႃၵၢၼ် ၼႆၼၼ်ႉၼႃႇ။ ၼင်ႇၼၼ်ၵူၺ်း ၼႂ်းတူဝ်ၶွင်ၵူၼ်းႁဝ်းၵေႃႈ လူဝ်ႇႁႃၵၢၼ် တွၼ်ႈတႃႇတေလဵင်ႉၼႃႈႁိူၼ်းႁဝ်း တွၼ်ႈတႃႇတေလဵင်ႉလုၵ်ႈလၢင်းႁဝ်း ၼႆၼၼ်ႉၼႃႇၼေႃႈ ၵေႃႈလႆႈဢွၼ်ၵၼ်ႁႃၵၢၼ် ပဵၼ်ၸိူင်ႉၼင်ႇၼၼ်။ ၼႂ်းၼႆႉၼႆႉ ဢၼ်ပဵၼ်ပေႃႈလဵင်ႉၵေႃႉၼိုင်ႈ ၸင်ႇၸူးမႃးလၢတ်ႈ ၵူၼ်းၸၢႆးဢွၼ်ႇၵေႃႉၼႆႉ ႁဝ်းဝႃႈ ၶိုၼ်ႈႁဵၼ်းယဝ်ႉဢေႃႈၵေႃႈ လူဝ်ႇႁဵတ်းၵၢၼ်ၼေႃႈၼေႃႈ ၸင်ႇၸူးဝႃႈ မႂ်းၸုၵ်းၼႂ်းလွၵ်းဢၼ်ၼႆႉလႄႈ ၼႆဝႃႈၼေႃႈ၊ ၼႂ်းလွၵ်းဢၼ်မၼ်းၼႄဝႆႉပဵၼ်လွၵ်းသီႇၸဵင်ႇၼႆႉ မီးလွင်ႈတူင်ႉၼိုင်ၵႂႃႇမႃးၵႃႈႁိုဝ်ၼၼ်ႉၼႃႇၼေႃႈ၊ ပဵၼ်လွၵ်းလဵၵ်ႉလဵၵ်ႉဢွၼ်ႇၵူၺ်း မၼ်းၸုၵ်းဝႆႉ။ သင်ၸိူဝ်ႉဝႃႈ တဵမ်ဝၼ်းၵႂႃႇယဝ်ႉၸိုင်ၼႆ ႁဝ်းတေပၼ်ငိုၼ်းသူၼၼ်ႉၼႃႇၼေႃႈ။ ႁဵတ်းၼၼ်ၼႆၵေႃႈ သင်ၸိူဝ်ႉဝႃႈ ဢၢႆႈၸၢႆးၵေႃႉၼႆႉၵေႃႈ မၼ်းၵေႃႈၶိုၼ်းဝႃႈ ၸႂ်ႈတႄႉႁႃႉ၊ မႂ်းတေပၼ်တႄႉႁႃႉ ၼၼ်ႉၼႃႇၼေႃႈ။ ပေႃႈလဵင်ႉၵေႃႈဝႃႈ ပၼ်တႄႉဢေႃႈၼႆ ၸၢမ်းၸုၵ်းၵူၺ်းလႄႈၼႆ ၵေႃႈ မၼ်းၵေႃႈၸုၵ်းၵႂႃႇဝၼ်းၼိုင်ႈ ႁေယဝ်ႉၵေႃႈ တေဝႃႈ ၵူၼ်းၵေႃႉၼၼ်ႉၵေႃႈ မႃးပၼ်ငိုၼ်းမၼ်းၼၼ်ႉၼႃႇၼေႃႈ။ ႁဵတ်းၼၼ်ၼႆၵေႃႈ မၼ်းၵေႃႈယုမ်ႇတႄႉ မၼ်းၵေႃႈၵျေႃႇၼၼ်ႉၼႃႇၼေႃႈ၊ ၵေႃႈၸုၵ်းၼႂ်းလွၵ်းဢၼ်ၼၼ်ႉၼႃႇ ၶၢႆႉၵႂႃႇတၢင်းလႂ်ၼၼ်ႉၼႃႇ ဢွၵ်ႇၼွၵ်ႈၶွပ်ႇၼၼ်ႉၵႂႃႇ။ ႁဵတ်းၼၼ်ၼႆၵေႃႈ ထႅင်ႈဝၼ်းမႃးၵေႃႈ ယဝ်ႉၵႂႃႇယဝ်ႉ ပေႃႈလဵင်ႉၵေႃႈၶိုၼ်းမႃးပၼ်ငိုၼ်း၊ ယဝ်ႉၵႂႃႇယဝ်ႉ ပေႃႈလဵင်ႉၵေႃႈၶိုၼ်းမႃးပၼ်ငိုၼ်း ႁဵတ်းၸိူင်ႉၼၼ်ၼၼ်ႉၼႃႇၼေႃႈ။ တၢင်ႇဝၼ်းမႃးၼႆ ၸင်ႇၸူး မၼ်းၵေႃႈႁဵတ်းၵၢၼ်ႁိုင်မႃးၼၼ်ႉၼႃႇၼေႃႈ၊ ႁဵတ်းၵၢၼ်ၼၼ်ႉမႃးၼၼ်ႉၼႆ ၸုၵ်းၼႂ်းၶွပ်ႇၼၼ်ႉႁိုင်မႃးၼႆ မၼ်းၵေႃႈၶိုၼ်းတူၺ်း တူၺ်းၸိူဝ်းႁိမ်းႁွမ်းမၼ်းၼၼ်ႉၼႆ လႆႈႁၼ်ပိူၼ်ႈၸိူဝ်းၼႆႉ ၶီႇ ဢၼ်ပဵၼ်သၵဵတ်ႉၵၼ်ၼေႃႈ၊ ၶီႇသၵဵတ်ႉၼၼ်ႉၼႆႉ ၶီႇလဵၼ်ႈၼၼ်ႉၼႃႇၼေႃႈ။ ၼႂ်းၸႂ်ၼႆႉၵေႃႈ မၼ်းၵေႃႈၶႂ်ႈလဵၼ်ႈၸွမ်းၼၼ်ႉၼႃႇ၊ မၼ်းၵေႃႈၶႂ်ႈၶီႇ မိူဝ်ႈမၼ်းတိုၵ်ႉၼုမ်ႇၼႆႉ။ ၵူၺ်းၵႃႈဝႃႈ မၼ်းသမ်ႉလူဝ်ႇႁဵတ်းၵၢၼ်ၼၼ်ႉၸႃႉ မၼ်းၵေႃႈလူဝ်ႇယူႇၼႂ်းၶွပ်ႇၼၼ်ႉ မၼ်းၸၢင်ႈဢွၵ်ႇၼၼ်ႉၼႃႇ။ ႁဵတ်းၼၼ်ၼႆၵေႃႈ မၼ်းၵေႃႈၶိုၼ်းၶတ်းၸႂ်ယူႇၼႂ်းၼၼ်ႉၼႃႇ၊ ၵွပ်ႈပိူဝ်ႈလူဝ်ႇႁႃငိုၼ်းၼေႃႈ၊ ၵွပ်ႈပိူဝ်ႈဝႃႈ လူဝ်ႇလႆႈငိုၼ်းလူး။ ႁဵတ်းၼၼ်ၼႆၵေႃႈ မၼ်းၵေႃႈႁဵတ်းလၢႆဝၼ်းလၢႆဝၼ်းမႃး ထႅင်ႈဝၼ်းမႃး ပေႃႈလဵင်ႉၶဝ်ၸင်ႇၸူးဝႃႈ ဢူဝ်ႇၶေႇ မႂ်းႁဵတ်းၵၢၼ်ႁိုင်မႃး ယဝ်ႉၼင်ႇၵႂႃႇယဝ်ႉၼႆ မႂ်းႁဵတ်းၵၢၼ်လႆႈလီၼႆ ၸင်ႇၸူးဝႃႈ တေၶိုၼ်းၶိုၼ်ႈငိုၼ်းလိူၼ်ၼၼ်ႉၼႃႇၼေႃႈ၊ ၶိုၼ်ႈပၼ်ငိုၼ်းလိူၼ်မၼ်း 30% ၼႆ ႁူဝ်ပၢၵ်ႇ 30 ၼႆၼၼ်ႉၼႃႇ။ ႁဵတ်းၼၼ်ၼႆၵေႃႈ ထႅင်ႈတၢင်ႇဝၼ်းမႃး ႁိုင်မႃး ႁိုင်မႃးၵေႃႈ လႆႈဝႃႈမၼ်းႁဵတ်းၵၢၼ်လီၼႆ ပေႃႈလဵင်ႉၶဝ်ၶိုၼ်းမႄးၶႂၢၵ်ႈပၼ် ဢၼ်ဝႃႈလွၵ်းမၼ်းၼၼ်ႉၼႃႇၼေႃႈ။ ႁႂ်ႈမၼ်းၵႂၢင်ႈၵႂႃႇၼၼ်ႉၼႃႇ မၼ်းတေယူႇငၢႆႈၼႆ ႁဵတ်းၸိူင်ႉၼၼ်။ ႁဵတ်းၼၼ်ၼႆၵေႃႈၼႆ ထႅင်ႈဝၼ်းမႃး ဢူၺ်းၵေႃႉၸင်ႇၸူးမႃးႁွင်ႉ မႃးလႄႈ ႁဝ်းၵႂႃႇၶီႇသၵဵတ်ႉၸွမ်းၵၼ်ၼႆၼႃႇၼေႃႈ။ မၼ်းၵေႃႈၸင်ႇၸူးဝႃႈ ၵေႃႈဢမ်ႇၵႂႃႇလႆႈ ၵဝ်လူဝ်ႇယူႇၼႂ်းလွၵ်းဢၼ်ၼႆႉ မၼ်းပဵၼ်ႁဝ်းႁဵတ်းၵၢၼ်ဝႆႉ ၼႆၼၼ်ႉၼႃႇၼေႃႈ။ ၵေႃႈမၼ်းၵေႃႈဢမ်ႇလႆႈၵႂႃႇလဵၼ်ႈၸွမ်းဢူၺ်းၵေႃႉသေပွၵ်ႈၼႆၼႃႇၼေႃႈ။ ႁဵတ်းၼႆၵေႃႈ ႁိုင်မႃး ႁိုင်မႃးၼႆၵေႃႈ ဢူၺ်းၵေႃႉၵေႃႈ ႁၢႆၵႂႃႇမူတ်းယဝ်ႉၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၵေႃႈ ပၼ်ၶၢဝ်းယၢမ်းလူး ၵူၼ်းၵေႃႉဢၼ်မၼ်းႁၵ်ႉၸိူဝ်းၼႆႉၵေႃႈ မၼ်းၵေႃႈႁၢႆၵႂႃႇမူတ်းယဝ်ႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းလူဝ်ႇလႆႈၸုၵ်းဝႆႉ ၼႂ်းလွၵ်းဢၼ်ၼႆႉဝႆႉ မၼ်းဢမ်ႇၸၢင်ႈၵႂႃႇၸႂ်ႉၸၢႆႇၶၢဝ်းယၢမ်းၸွမ်း ဢူၺ်းၵေႃႉၸိူဝ်းၼႆႉ။ ႁဵတ်းၼၼ်မႃး ႁိုင်မႃး ႁိုင်မႃးၼႆ ငိုၼ်းၵေႃႈ မၼ်းၵေႃႈလႆႈၼမ်မႃးၼႆ ပိူဝ်ႈဝႃႈ ဢႃႇယုမၼ်းယႂ်ႇမႃး ထဝ်ႈမႃးၼႆၵေႃႈ မၼ်းၸင်ႇၸူးလႆႈလိုဝ်ႈၵၢၼ်ၼႆဝႃႇၼေႃႈ။ ပိူဝ်ႈဝႃႈလႆႈလိုဝ်ႈၵၢၼ်မႃးၼႆ မၼ်းၸင်ႇၸူးယိပ်း ဢၼ်ပဵၼ် ၶႅပ်းသၵဵတ်ႉ ဢၼ်ၼႆႉၼႆ ၸင်ႇၸူးၶီႇၼၼ်ႉၼႃႇၼေႃႈ။ ၶီႇ ၸွင်ႇတေၶီႇလႆႈၼႆတႄႉၵေႃႈ မၼ်းၵေႃႈဢမ်ႇၶီႇလႆႈဢႃႈၼၼ်ႉၼႃႇ။ ဢမ်ႇၶီႇလႆႈဢႃႈၼႆၵေႃႈ ၵွပ်ႈပိူဝ်ႈဝႃႈမၼ်းထဝ်ႈလူး မၼ်းဢမ်ႇၸၢင်ႈႁဵတ်းဢဝ်ၼၼ်ႉၼႃႇၼေႃႈ။ ၶႂ်ႈဝႃႈၸိူင်ႉၼၼ်ၼၼ်ႉ ၼႂ်းလွင်ႈတၢင်းဢၼ်ၼႆႉတႄႉ ၼႂ်းဝီႇတီႇဢူဝ်ႇၼႆႉတႄႉၵေႃႈ ၶဝ်လၢတ်ႈဝႆႉလွင်ႈဢၼ်ၼႆႉဝႆႉ ပီႈၼွင်ႉၶဝ်သမ်ႉႁၼ်ထိုင်ၸိူင်ႉႁိုဝ်ၼႆၼေႃႈ။ လုင်းမိၼ်းတေမႃးလၢတ်ႈၼႄ လွင်ႈဝႃႈလုင်းမိၼ်းသမ်ႉႁၼ်ထိုင်ၸိူင်ႉႁိုဝ်ၼၼ်ႉၼႃႇၼေႃႈ။ ၵူၼ်းႁဝ်းၼႆႉ ႁဝ်းၵိူတ်ႇမႃး ႁဝ်းယူႇၸွမ်းတူင်ႇဝူင်းၵူၼ်း တူင်ႇဝူင်းၵူၼ်းပဵၼ်ၸိူင်ႉႁိုဝ်ၵေႃႈ ႁဝ်းၶတ်းၸႂ်ပဵၼ်ၸိူင်ႉၼၼ် ႁဝ်းၶတ်းၸႂ်ၸွမ်းၸိူင်ႉၼၼ်ၼႃႇ။ မၢင်ၸိူဝ်းၼႆႉ မီးတၢင်းသူင်တၢင်းႁၵ်ႉသေမဵဝ်းမဵဝ်း ၶႂ်ႈႁဵတ်းသေမဵဝ်းမဵဝ်း ၶႂ်ႈပဵၼ်သေမဵဝ်းမဵဝ်း မိူၼ်ၸိူင်ႉၼင်ႇ ၶႂ်ႈပဵၼ်မေႃယႃႁိုဝ် ၶႂ်ႈပဵၼ်ၵူၼ်းၵႃႉမဵဝ်းၼၼ်ႉမဵဝ်းၼႆႉႁိုဝ်ၼႆ ဢမ်ႇပဵၼ်ႁႄ ၵွပ်ႈပိူဝ်ႈဝႃႈ တူင်ႇဝူင်းၵူၼ်းၼႆႉ ပဵၼ်ဝႆႉၸိူင်ႉၼႆလႄႈၼႆႉ ႁဝ်းၵေႃႈထိုင်မႃး ဢႃႇယု 21 22 ႁဝ်းၵေႃႈလူဝ်ႇတႄႇၼႃႈႁိူၼ်းၼေႃႈ။ 23 24 25 သမ်ႉပေႃးလူဝ်ႇမီးလုၵ်ႈမီးလၢင်းဢႃႈ။ ပေႃးဝႃႈ ဢႃႇယုယႂ်ႇမႃးတၢၼ်ႇတၢၼ်ႇ သမ်ႉပေႃးလူဝ်ႇမီးလၢၼ်မီးသင်ဢႃႈ ၼၼ်ႉၼႃႇၼေႃႈ။ ႁဵတ်းၸိူင်ႉၼၼ် တူင်ႇဝူင်းၵူၼ်းႁဝ်းၼႆႉ ပဵၼ်ၸိူင်ႉၼၼ်။ တႃႇသေၼႆႉ မၼ်းပဵၼ်လွၵ်း ဢၼ်မၼ်းယူႇဝႆႉၼႂ်းၼၼ်ႉၼႃႇၼေႃႈ။ ဢၼ်လုင်းမိၼ်းႁၼ်ထိုင်တႄႉၵေႃႈ ဢၼ်ၼႆႉပဵၼ်တူင်ႇဝူင်းၵူၼ်းၼႆၵေႃႈ မႃးမၢင်ပွၵ်ႈမႃးၼႆႉ ႁဝ်းၵေႃႈ သႂ်ႇၸႂ်ၼိူဝ်တူင်ႇဝူင်းၵူၼ်းၵေႃႈ ၼမ်ပူၼ်ႉတီႈၵႂႃႇ သႂ်ႇၸႂ်ၼိူဝ် တႃႇတေငိုၼ်းၼႆႉ တိၵ်းတိၵ်း ၼမ်ပူၼ်ႉတီႈၵႂႃႇၵေႃႈ ၶၢဝ်းယၢမ်းဢၼ်ႁဝ်းတေလႆႈပၼ်ၸူးၵေႃႉဢၼ်ႁဝ်းႁၵ်ႉ ၶၢဝ်းယၢမ်းဢၼ်ႁဝ်းတေလႆႈပၼ်ၸူးတၢင်းသူင်ႁဝ်း တၢင်းလွင်ႈဢၼ်ႁဝ်းပႃးၸႂ်ၸိူဝ်းၼႆႉ ႁဝ်းၵေႃႈလႆႈပႅတ်ႈၵႂႃႇၼႆၼၼ်ႉၼႃႇၼေႃႈ။ မၼ်းၵေႃႈပဵၼ်ၸိူင်ႉၼင်ႇၼႆၼႆၵေႃႈ ၵမ်းၼႆႉ ၽိူဝ်ႇဝႃႈႁဝ်းဢႃႇယုယႂ်ႇမႃး ထဝ်ႈမႃးၼႆ ၵမ်းၼႆႉ ႁဝ်းမီးၶၢဝ်းယၢမ်း ၵူၺ်းၵႃႈဝႃႈ တူဝ်ႁဝ်းၼႆႉ ႁဝ်းဢမ်ႇႁဵတ်းၸွမ်းလႆႈၼႆၼၼ်ႉၼႃႇၼေႃႈ။ တူဝ်ႁဝ်း ႁဝ်းဢမ်ႇႁဵတ်းၸွမ်းလႆႈ။ မိူၼ်ၸိူင်ႉႁဝ်းၶႂ်ႈၵႂႃႇၽႅဝ်လၢႆလၢႆတီႈ ၵႂႃႇၽႅဝ်လၢႆလၢႆမိူင်းၼႆႉ ၽိူဝ်ႇဝႃႈႁဝ်းထဝ်ႈမႃး ႁဝ်းၵေႃႈဢမ်ႇႁဵတ်းလႆႈ။ ငိုၼ်းၵေႃႈမီး ၶၢဝ်းယၢမ်းၵေႃႈမီး ၵူၺ်းၵႃႈဝႃႈ ဢဵၼ်ႁႅင်းတူဝ်ၶိင်းဢမ်ႇမီးယဝ်ႉၼႆၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ လုင်းမိၼ်းႁၼ်ထိုင်ဝႃႈ မၼ်းပဵၼ်တူဝ်ယၢင်ႇဢၼ်ၼိုင်ႈ ဢၼ်ႁၼ်ငၢႆႈလိူဝ်သေပိူၼ်ႈ ၼႂ်းၸူဝ်ႈပၢၼ်ၵူၼ်းႁဝ်း။ ၵူၼ်းႁဝ်းမွၵ်ႈ 95 96 ပိူဝ်ႇသႅၼ်ႉ ႁူဝ်ပၢၵ်ႇ 95 96 ၼႆႉ ယူႇဝႆႉၼႂ်းလွၵ်းဢၼ်ၼႆႉၼႆၵေႃႈ ယူႇဝႆႉၼႂ်းလွၵ်းဢၼ်ၼႆႉ ဢၼ်ၼႆႉၵေႃႈၼေႃႈ ဝီႇတီႇဢူဝ်ႇႁူဝ်ၼႆႉတႄႉၵေႃႈ ပဵၼ်ဝီႇတီႇဢူဝ်ႇပွတ်းပွတ်းဝႆႉငဝ်ႈ ၵူၺ်းဝႃႈ ပဵၼ်ဢၼ်တွၼ်ႈသွၼ် ဢၼ်ႁဝ်းၵိုင်ႇလီလႆႈဝူၼ်ႉတႄႉတႄႉယူႇၼႆႉ လုင်းမိၼ်းတႄႉၵေႃႈ ႁၼ်ထိုင်ၸိူင်ႉၼင်ႇၼၼ်ၵၼ်ၼေႃႈ။ ပီႈၼွင်ႉၶဝ် လူဝ်ႇႁၼ်ထိုင်ၸိူင်ႉၼင်ႇႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးပၼ်ၽွင်ႈၼေႃႈ။